ၵေႃႉႁၵ်ႉတီႈဢမ်ႇႁၵ်ႉယဝ်ႉသေ လၢတ်ႈဝႃႈဢမ်ႇႁၵ်ႉၼၼ်ႉ ဢမ်ႇတၢပ်ႈလူဝ်ႇလႆႈတိူဝ်ႉၸႂ်သင်။ ဢၼ်ထုၵ်ႇလီလႆႈတိူဝ်ႉၸႂ်လိူဝ်သေၼၼ်ႉတႄႉ ပဵၼ်ၵေႃႉႁၵ်ႉတီႈဢမ်ႇႁၵ်ႉယဝ်ႉသေ လႅၼ်ဝႃႈႁၵ်ႉၼၼ်ႉၵူၺ်းဢေႃႈ လူဝ်ႇလႆႈတိူဝ်ႉၸႂ်။ မိူဝ်ႈႁဝ်းထူပ်းၺႃးၵေႃႉႁၵ်ႉသေၵေႃႉ ၵေႃႉမႃးယွၼ်းၶၢတ်ႇဢဝ် မႃးလၢတ်ႈဝႃႈဢမ်ႇႁၵ်ႉႁဝ်းၼၼ်ႉ မိူဝ်ႈၵေႃႉႁၵ်ႉဢိမ်ႇႁဝ်းယဝ်ႉ ၸၢၼ်ႇၸၢင်ႈႁဝ်းၵႂႃႇယဝ်ႉ ၵႂႃႇမီးၵေႃႉမႂ်ႇယဝ်ႉ ၶဝ်တေမႃးလၢတ်ႈဝႃႈ ႁဝ်းဢမ်ႇႁၵ်ႉသူယဝ်ႉၼႃႇ ၼႆတင်းႁဝ်း ႁဝ်းၵေႃႈဢဝ်လွင်ႈတၢင်းၼၼ်ႉသေ ၵႆႉမႃးတိူဝ်ႉၸႂ်ယူႇ။ တီႈတႄႉ ဢၼ်ၶဝ်လၢတ်ႈၸိူင်ႉၼႆ ႁဝ်းလူဝ်ႇလႆႈၶွပ်ႈၸႂ်ၶဝ်ၵွၼ်ႇ။ ၵူၼ်းမၢင်ၸိူဝ်းၼႆႉသမ်ႉ ဢမ်ႇထူပ်းၸိူင်ႉၼၼ် ၶဝ်ဢမ်ႇလႆႈႁၵ်ႉယဝ်ႉ ၵႂႃႇမီးၵေႃႉမႂ်ႇယဝ်ႉ ၵူၺ်းၶဝ်လႅၼ်ဝႃႈႁၵ်ႉႁဝ်းယူႇ။ ၶဝ်ဢမ်ႇလႆႈၸႂ်ႁဝ်းယဝ်ႉ ၶဝ်တိုၵ်ႉလႅၼ်ဝႃႈလႆႈၸႂ်ႁဝ်းယူႇ။ ဢၼ်ၶဝ်ဢမ်ႇလႆႈႁၵ်ႉသေ လႅၼ်ဝႃႈႁၵ်ႉၼၼ်ႉဢေႃႈ လူဝ်ႇလႆႈတိူဝ်ႉၸႂ်။ ၵွပ်ႈသင်လႃႇ ၵွပ်ႈဝႃႈႁဝ်းလႆႈသဵင်ႈၶၢဝ်းယၢမ်းယွၼ်ႉပိူၼ်ႈ ၵေႃႉတီႈဢမ်ႇလႆႈႁၵ်ႉႁဝ်း၊ ႁဝ်းလႆႈပၼ်ၶၢဝ်းယၢမ်းၵေႃႉတီႈဢမ်ႇႁၵ်ႉႁဝ်း၊ ႁဝ်းၵႂႃႇသႂ်ႇၸႂ်ယူႇၵူၼ်းတီႈဢၼ်ဢမ်ႇလႆႈသႂ်ႇၸႂ်ႁဝ်း၊ ႁဝ်းလႆႈမုင်ႈမွင်းၸွမ်းၵူၼ်းတီႈဢၼ်ဢမ်ႇလႆႈမုင်ႈမွင်းသင်ၸွမ်းႁဝ်း။ ၵေႃႉႁၵ်ႉဢၼ်လၢတ်ႈသိုဝ်ႈၼႆႉ ပႆႇၸဵပ်းတၢၼ်ႇၵေႃႉႁၵ်ႉဢၼ်ယွၵ်ႇလႅၼ်ၼႆ။ ဝူၼ်ႉဝႃႈ ၶလိပ်ႉဢၼ်ၼႆႉ တေပၼ်တၢင်းႁူႉသေၼၼ်ႉယူႇ။ ၸဝ်ႈႁဝ်းၸဝ်ႈဢွင်ႇတၢၼ်း မႂ်ႇသုင်ၵူႈၵေႃႉၶႃႈ။